မႃႇထေႇ ဢၶၢၼ်းလူင် 10။ ၸဝ်ႈယေႇသု ႁွင်ႉဢဝ်တပႄးၸဝ်ႈ 12 ပႃးၼၼ်ႉသေယဝ်ႉ ဢၢပ်ႈပၼ်တၢၼ်းၶူဝ်း ဢၼ်ပႄႉၼႅင်ႇလႄႈ ႁေႃႈၽိူဝ်ႉႁေႃႈၽီတင်းလၢႆ ဢွၵ်ႇပႅတ်ႈလႆႈ၊ ဢိၵ်ႇတင်း ဢၢပ်ႈပၼ်တၢၼ်းၶူဝ်း ဢၼ်ႁဵတ်းႁႂ်ႈတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈပိူင် ၸိုၼ်ႈႁၢႆလႆႈၼၼ်ႉဢေႃႈ။ ၸိုဝ်ႈသဵင်တမၢၼ်ႇၸဝ်ႈ 12 ပႃးၼၼ်ႉၸမ်ႉ၊ ၵေႃႉတီႈၼိုင်ႈ ပဵၼ်သိမုၼ်ႇ ဢၼ်လႆႈၸိုဝ်ႈပေႇတရု၊ တင်းၼွင်ႉၸၢႆးမၼ်းဢၼ်ႇတရေႇ၊ ယႃႇၵုပ်ႈ တင်းၼွင်ႉၸၢႆးမၼ်းယူဝ်းႁၢၼ်ႇ ဢၼ်ပဵၼ်လုၵ်ႈၸၢႆးၸေႇပေႇတႄး၊ ၽိလိပ်ႉပု တင်းပႃႇထေႃးလမႄး၊ ထူဝ်းမႃႉ တင်းမၢတ်ႉထေႇ ဢၼ်ပဵၼ်ၵူၼ်းၵဵပ်းၶွၼ်ႇ၊ ယႃႇၵုပ်ႈလုၵ်ႈၸၢႆးဢႃႇလၽႄး တင်းလေႇပေႇ ဢၼ်လႆႈၸိုဝ်ႈမႂ်ႇထတ်ႉတေႇ၊ သိမုၼ်ႇ ၵူၼ်းမဵဝ်းၵႃႇၼႃႇၼိ တင်းယုတႃႉဢိသၵရိဢုတ်ႈ ၵေႃႉဢၼ်ဢဝ်ၸဝ်ႈယေႇသု ဢၢပ်ႈပၼ်တီႈရၢၼ်ႇသူႇၼၼ်ႉဢေႃႈ။ ၸဝ်ႈယေႇသု ပွႆႇၸႂ်ႉတမၢၼ်ႇၸဝ်ႈ 12 ပႃးၼႆႉသေယဝ်ႉ သမ်ႉသင်ႇလၢတ်ႈတီႈၶဝ်လႄႈ ဝႃႈၸမ်ႉ၊ သူယႃႇပေၵႂႃႇၶဝ်ႈၵႂႃႇ ၵႃႈၼႂ်းဢိူင်ႇၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် တင်းဝဵင်းၵူၼ်းမဵဝ်းသမရိၶဝ်၊ ၵႂႃႇၵႃႈတီႈၵူၼ်းမဵဝ်းဢိသရေး ဢၼ်ပဵၼ်မိူၼ်ၸိူဝ်ႉၼင်ႇသူဝ်းဢၼ်ၽိတ်းတၢင်းလႄႈ ႁၢႆၵႂႃႇၸိူဝ်းၼၼ်ႉၵူၺ်းတႃႉ။ ၵႂႃႇႁေႃးလၢတ်ႈတြႃးၸဝ်ႈ လွင်ႈမိူင်းၵၢင်ႁၢဝ်ၸဝ်ႈ တၵ်းတေပဵၼ်ယဝ်ႉၼၼ်ႉတႃႉ။ ႁဵတ်းႁႂ်ႈၵူၼ်းၶႆႈၵူၼ်းပဵၼ်တင်းလၢႆ ၸိုၼ်ႈႁၢႆ၊ ႁႂ်ႈၵူၼ်းတၢႆလႆႈဢသၢၵ်ႈၶိုၼ်းလိပ်းမႃး၊ ႁႂ်ႈၵူၼ်းဢၼ်ပဵၼ်တုတ်ႈလႆႈမူတ်းသႂ်လႄႈ ႁေႃႈၽီၽိူဝ်ႉတင်းလၢႆ ဢွၵ်ႇပႅတ်ႈတႃႉ။ ၸိူဝ်ႉၼင်ႇဢၼ်လႆႈႁပ်ႉဢဝ်ၵျေးၸူးလၢႆလၢႆၼၼ်ႉ သူၵေႃႈ ႁဵတ်းပၼ်ၵျေးၸူးလၢႆလၢႆတႃႉ။ ယႃႇပေဢဝ်ၶမ်း ငိုၼ်းတွင်း သႂ်ႇပႃးၵႃႈၼႂ်းထူင်သၢႆဢႅဝ်သူသေဢိတ်း။ ယႃႇပေပႃးထူင် ဢမ်ႇၼၼ် ၶူဝ်းၼုင်ႈဢၼ်လိူဝ်၊ ဢမ်ႇၼၼ် ဢမ်ႇလူဝ်ႇသႂ်ႇသွၵ်းတိၼ်၊ ဢမ်ႇလူဝ်ႇဢဝ်ၶွၼ်ႉတဝ်ႉလၢႆၵႂႃႇၸွမ်း။ ၵေႃႉဢၼ်ႁဵတ်းၵၢၼ်ၼၼ်ႉ ထုၵ်ႇၶၢမ်ႇဢဝ်တၢင်းဢၼ်လဵင်ႉလူတၢင်းၵိၼ်ဢေႃႈ။ ၼႂ်းမိူဝ်ႈဢၼ်သူၶဝ်ႈဝၢၼ်ႈပိူၼ်ႈ ဝဵင်းပိူၼ်ႈၵႂႃႇၼၼ်ႉ ႁႃတူၺ်းၵေႃႉဢၼ်မီးၸႂ်ၸေႇတၼႃႇ ဢၼ်ၶႂ်ႈႁပ်ႉႁွင်းဢဝ်သူၼၼ်ႉလႄႈ ၶဝ်ႈယူႇလူၺ်ႈၵၼ်တင်းမၼ်း တေႃႇႁွတ်ႈႁွတ်ႈသူဢွၵ်ႇဝၢၼ်ႈဢွၵ်ႇဝဵင်းၵႂႃႇၼၼ်ႉတႃႉ။ မိူဝ်ႈဢၼ်ၶဝ်ႈႁိူၼ်းၵႂႃႇၼၼ်ႉၸိုင် ဢဝ်တင်းၵႂၢမ်းမင်ႇၵလႃႇလႄႈ တၵ်ႉလၢတ်ႈတႃႉ။ ပေႃးၸဝ်ႈႁိူၼ်းၼၼ်ႉ ႁပ်ႉႁွင်းသူၸိုင် မင်ႇၵလႃႇတၢင်းၼိမ် ဢၼ်သူတၵ်ႉလၢတ်ႈၼၼ်ႉ တၵ်းတေယူႇၵႃႈၼႂ်းႁိူၼ်းၼၼ်ႉလႄႈ တီႈၸဝ်ႈႁိူၼ်းဢၼ်ဢမ်ႇႁပ်ႉတုင်းဢဝ်သူၼၼ်ႉၸိုင် ႁႂ်ႈမင်ႇၵလႃႇတၢင်းၼိမ်ၼၼ်ႉ ၶိုၼ်းမႃးၵႃႈတီႈသူတႃႉ။ ပေႃးဢမ်ႇမီးၽူႈလႂ်ႁပ်ႉတုင်းဢဝ်သူ ဢမ်ႇထွမ်ႇဢဝ်ၵႂၢမ်းသူၸိုင် မိူဝ်ႈဢၼ်သူဢွၵ်ႇၵႃႈတီႈႁိူၼ်းၼၼ်ႉဝဵင်းၼၼ်ႉၵႂႃႇၸိုင် သၼ်ႇၽႅတ်းမုၼ်ႈလိၼ် ဢၼ်ၸပ်းတီႈတိၼ်သူၼၼ်ႉပႅတ်ႈၵႃႈတီႈၼၼ်ႈတႃႉ။ ၵဝ်လၢတ်ႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၼႂ်းဝၼ်းဢၼ်ၸီႇယၢင်ႇတြႃးၼၼ်ႉ ဝဵင်းၼၼ်ႉ တၵ်းလႆႈၶၢမ်ႇၼႃႇသေဝဵင်းသေႃးတုမ်ႇတင်းဝဵင်းၵေႃးမေႃးရႃႉဢေႃႈ။ ၵဝ်ပွႆႇၸႂ်ႉသူၵႂႃႇ မိူၼ်ၸိူဝ်ႉၼင်ႇဢၼ်ပွႆႇၸႂ်ႉသူဝ်းၶဝ်ႈၵႂႃႇၵႃႈၼႂ်းၽုင်မႃၼႆးဢေႃႈ။ ပိူဝ်ႈၼႆလႄႈ ႁႂ်ႈလၵ်းလႅမ်မိူၼ်ငူးလႄႈ ႁႂ်ႈဢူၼ်ႈဢွၼ်ႇမိူၼ်ၸိူဝ်ႉၼင်ႇၼူၵ်ႉတူႈတႃႉ။ ဝႆႉသတိတႃႉ။ တၵ်းတေမီးၵူၼ်းၸိူဝ်းဢၼ်တီႉဢဝ်သူလႄႈ ဢၢပ်ႈၵႃႈတီႈၶုၼ်လုမ်းလူင် ႁႂ်ႈလႆႈပေႃႉယႅၼ်ႉသူ ၽၢႆႇၼႃႈၵူၼ်းဢၼ်ၸုဢၼ်တုမ် ၵႃႈၼႂ်းၸရွပ်ႈႁေႃးတြႃးတင်းလၢႆဢေႃႈ။ ၵွပ်ႈပိူဝ်ႈၵဝ်လႄႈ သူတၵ်းလႆႈၶၢမ်ႇတၢင်းဢၼ်တိုတ်ႉၸၼ် လၢၵ်ႈဢဝ်ၵႂႃႇၸူးၵႃႈတီႈၶုၼ်လူင်လႂ် ၵႃႈတီႈၶုၼ်ႁေႃၶမ်းလႂ် ႁႂ်ႈလႆႈၶၢမ်ႇသၢၵ်ႈသေႇၶၢဝ်ႇငၢဝ်းတြႃးသိူဝ်းပျေႃႇတီႈၶဝ် ဢိၵ်ႇတင်း ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၸိူဝ်းၼၼ်ႉဢေႃႈ။ မိူဝ်ႈဢၼ်ၶဝ်ၸႅတ်ႈသႄးသူၼၼ်ႉ တၵ်းလႆႈလၢတ်ႈၵႃႈသင် တၵ်းလႆႈၶိုၼ်းတွပ်ႇၵႂၢမ်းၸိူဝ်ႉၼင်ႇႁိုဝ်ဝႃႈၼႆ ယႃႇပေမႆႈၸႂ်။ ၼႂ်းၶိင်ႇၼႃႇရီႇၼၼ်ႉၵမ်းလဵဝ် ၽြႃးပဵၼ်ၸဝ်ႈတၵ်းပၼ်ၶေႃႈၵႂၢမ်း ဢၼ်သင်ႇထုၵ်ႇၵႃႈၼႂ်းသူပ်းသူဢေႃႈ။ ၶေႃႈၵႂၢမ်းဢၼ်တၵ်းလၢတ်ႈၼၼ်ႉ ယင်းဢမ်ႇၸႂ်ႈၶေႃႈၵႂၢမ်းသူလႄႈ ပဵၼ်ၶေႃႈၵႂၢမ်းဝိၺိၺ်ႇပေႃႈၸဝ်ႈသူ ဢၼ်လၢတ်ႈၵႃႈၼႂ်းသူဢေႃႈ။ မိူဝ်ႈၼၼ်ႉ ပီႈၼွင်ႉၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ဢဝ်ၵၼ်ဢၢပ်ႈႁႂ်ႈလႆႈဢဝ်တၢႆဢေႃႈ။ ပေႃႈၵေႃႈ တၵ်းႁဵတ်းၸိူဝ်ႉၼင်ႇၼၼ် ဢဝ်လုၵ်ႈၶဝ်တၢႆဢေႃႈ။ လုၵ်ႈလၢင်းလႂ်ၵေႃႈ တၵ်းလုၵ်ႉၽိုၼ်ႉပေႃႈမႄႈၶဝ်လႄႈ ဢဝ်ဢၢပ်ႈႁႂ်ႈလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ပိူၼ်ႈၵူႈၵေႃႉ တၵ်းၸင်းသူၵွပ်ႈပိူဝ်ႈၵဝ်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်မၼ်ႈၶိုင်တေႃႇထိုင်ႁွတ်ႈတီႈသုတ်းၼၼ်ႉ တၵ်းလႆႈၶၢမ်ႇဢဝ် တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ပေႃးၵူၼ်းဝဵင်းၼိုင်ႈ ၼိၵ်ႈၸၢၵ်ႈသူၸိုင် ဝႄႈပၢႆႈၵႂႃႇၸူးတၢင်ႇဝဵင်းတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၸူဝ်ႈဢၼ်သူယင်းဝႄႈပၢႆႈၵႂႃႇၸူး ၵႃႈၼႂ်းဝၢၼ်ႈၼႂ်းဝဵင်းဢိသရေး ၵႃႈမီးတၢင်းသဵင်ႈတၢင်းလူင်ၼႆႉ ဢမ်ႇပႆႇတၼ်းၸွတ်ႇၸိုင် လုၵ်ႈၵူၼ်းတၵ်းၸႂႃႉမႃးဢေႃႈ။ တပႄးဢမ်ႇယႂ်ႇလိူဝ်သေသႃႇ၊ ၶႃႈဢမ်ႇယႂ်ႇလိူဝ်သေၸဝ်ႈ။ ပေႃးတပႄးၶိုတ်းထိုင်သႃႇ ၶႃႈၶိုတ်းထိုင်ၸဝ်ႈမၼ်းၸိုင် ထုၵ်ႇလီပေႇၸႂ်ယဝ်ႉ။ ပေႃးပိူၼ်ႈလႃႇၸဝ်ႈႁိူၼ်းလႄႈ ႁွင်ႉဝႃႈ ပေႇလၸေႇပူးလႃႉ ဝႃႈၼႆၸိုင် ၶဝ်တေဢမ်ႇယဵင်ႈၶႅၼ်းလႃႇၵူၼ်းႁိူၼ်းတင်းလၢႆလႆႈႁိုဝ်။ ပိူဝ်ႈၼႆလႄႈ ယႃႇပေၵူဝ်ၶဝ်။ လွင်ႈတၢင်းဢၼ်ႁူမ်ႇငမ်းဝႆႉ တၢင်းသဵင်ႈတၢင်းလူင် တၵ်းဢမ်ႇပိုတ်ႇဢွၵ်ႇမႃးၼၼ်ႉ ဢမ်ႇမီး။ လွင်ႈတၢင်းဢၼ်လွမ်ႁဵတ်းတဵတ်ႇတဵတ်ႇတင်းလၢႆၼၼ်ႉၵေႃႈ တၵ်းဢမ်ႇလႆႈႁူႉလႆႈႁၼ်ၵေႃႈ ဢမ်ႇမီးသေၸိူဝ်ႉသေပိူင်။ မဵဝ်းဢၼ်ၵဝ်လၢတ်ႈသူ ၵႃႈၼႂ်းလပ်းသိင်ႇၼၼ်ႉ ၶိုၼ်းလၢတ်ႈဢွၵ်ႇၼႂ်းဢၼ်လႅင်းတႃႉ။ သဵင်သွပ်းသႅပ်းဢၼ်သူလႆႈငိၼ်းၼၼ်ႉ ယူႇၵႃႈၼိူဝ်ၸွမ်းႁိူၼ်းလႄႈ ပဝ်ႇသေႃးတႃႉ။ ယႃႇပေၵူဝ်ၵူၼ်းၸိူဝ်းဢၼ်ဢဝ်တူဝ်ၵႃႇယႃႉတၢႆလႆႈၵူၺ်းလႄႈ ဢမ်ႇၸၢင်ႈဢဝ်ၸႂ်ဝိၺိၺ်ႇတၢႆလႆႈၼၼ်ႉ။ ပိူဝ်ႈၼႆလႄႈ ၵူဝ်ၸဝ်ႈဢၼ်ၸၢင်ႈဢဝ်ၸႂ်ဝိၺိၺ်ႇ ပႃးတင်းတူဝ်ၶၼ်ႇထႃႇတၢႆလႆႈ ၵႃႈၼႂ်းငရၢႆးၼၼ်ႉတႃႉ။ ငိုၼ်းဢသရိၶႅပ်းၼိုင်ႈ သိုဝ်ႉလႆႈၼူၵ်ႉဢႅၼ်ႇၽႃႉသွင်တူဝ်ဢေႃႈ။ ၵူၺ်းၵႃႈ ပေႃးဝႃႈပေႃႈၸဝ်ႈသူယင်းဢမ်ႇပၼ်ဢၶႂၢင်ႉၸိုင် ဢမ်ႇလႆႈတူၵ်းၵႃႈၼိူဝ်လိၼ်သေတူဝ်။ ပုၼ်ႈသူၸမ်ႉ ၶူၼ်ႁူဝ်သူၵူႈသဵၼ်ႈ ၶၢမ်ႇတၢင်းဢၼ်ၼပ်ႉဢၢၼ်ႇဝႆႉယဝ်ႉ။ ပိူဝ်ႈၼႆလႄႈ ယႃႇပေၵူဝ်။ သူယဵင်ႈၶႅၼ်းမျၢတ်ႈၼမ်ၼႃႇသေၼူၵ်ႉဢႅၼ်ႇၽႃႉၸိူဝ်းၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ၵဝ် ၵႃႈတီႈၽၢႆႇၼႃႈၵူၼ်းတင်းလၢႆၼၼ်ႉ ၵဝ်တၵ်းႁပ်ႉတုင်းဢဝ်မၼ်း ၵႃႈတီႈၽၢႆႇၼႃႈပေႃႈၸဝ်ႈၵဝ် ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉဢေႃႈ။ တီႈၵေႃႉဢၼ်ထဵင်ပႅတ်ႈၵဝ် ၵႃႈတီႈၽၢႆႇၼႃႈၵူၼ်းတင်းလၢႆၼၼ်ႉၸမ်ႉ ၵဝ်တၵ်းထဵင်ပႅတ်ႈမၼ်း ၵႃႈတီႈၽၢႆႇၼႃႈပေႃႈၸဝ်ႈၵဝ် ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉဢေႃႈ။ ၵဝ်မႃးႁႂ်ႈလႆႈပၼ်တၢင်းၼိမ် တီႈလေႃးၵႃႉၼႆႉဝႃႈၼႆ ယႃႇပေထၢင်ႇ။ ၵဝ်မႃးႁႂ်ႈလႆႈပၼ်တၢင်းၼိမ်ဢမ်ႇၸႂ်ႈ၊ မႃးပၼ်တုၵ်ႉၶၶၢၼ်ၸႂ်ဢေႃႈ။ ၵဝ်မႃးႁႂ်ႈလုၵ်ႈလၢင်းလႆႈၽိတ်းၵၼ်တင်းပေႃႈ၊ လုၵ်ႈယိင်းႁႂ်ႈလႆႈၽိတ်းၵၼ်တင်းမႄႈလႄႈ လုၵ်ႈပႂ်ႉႁႂ်ႈလႆႈၽိတ်းၵၼ်တင်းမႄႈဢွၵ်ႇၼၢႆးဢေႃႈ။ ရၢၼ်ႇသူႇတူဝ်ၸဝ်ႈၵဝ်ႇ တၵ်းပေႃႇဢွၵ်ႇပဵၼ်မႃး ၵႃႈၼႂ်းၵူၼ်းႁိူၼ်းၵူၼ်းယေးတူဝ်ၸဝ်ႈၵဝ်ႇၵူၺ်းဢေႃႈ။ ၵေႃႉဢၼ်ႁၵ်ႉပေႃႈမႄႈမၼ်းၼႃႇသေၵဝ်ၼၼ်ႉ ဢမ်ႇထုၵ်ႇပဵၼ်တပႄးၵဝ်။ ၵေႃႉဢၼ်ႁၵ်ႉလုၵ်ႈယိင်းလုၵ်ႈၸၢႆးၼႃႇသေၵဝ်ၼၼ်ႉၵေႃႈ ဢမ်ႇထုၵ်ႇပဵၼ်တပႄးၵဝ်။ ၵေႃႉဢၼ်ဢမ်ႇမႅၵ်ႇသဝ်မႆႉဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပလၢင်ႇၵဝ်ၼၼ်ႉၵေႃႈ ဢမ်ႇထုၵ်ႇပဵၼ်တပႄးၵဝ်။ ၵေႃႉဢၼ်ၶတ်းၸႂ် ႁႂ်ႈလႆႈဢသၢၵ်ႈမၼ်းလွတ်ႈၼၼ်ႉ တၵ်းလႆႈသုမ်းဢသၢၵ်ႈဢေႃႈ။ ၵေႃႉဢၼ်ၶၢမ်ႇသုမ်းဢသၢၵ်ႈတူဝ်ၸဝ်ႈၵဝ်ႇပုၼ်ႈၵဝ်ၼၼ်ႉၸမ်ႉ တၵ်းလႆႈဢသၢၵ်ႈဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်သူၼၼ်ႉ ႁပ်ႉတုင်းဢဝ်ၵဝ်ဢေႃႈ။ ၵေႃႉဢၼ်ႁပ်ႉတုင်းဢဝ်ၵဝ်ၼၼ်ႉ ႁပ်ႉတုင်းဢဝ်ၽူႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ပရေႃးၽႅတ်ႈ ၸွမ်းလူၺ်ႈမၼ်းပဵၼ်ပရေႃးၽႅတ်ႈၼၼ်ႉၸိုင် ထုၵ်ႇၶၢမ်ႇဢဝ်ဢၵျူဝ်းဢၼ်ၵိုင်ႇၵၼ်တင်းပရေႃးၽႅတ်ႈဢေႃႈ။ ၵေႃႉဢၼ်ႁပ်ႉတုင်းဢဝ်ၵူၼ်းသိုဝ်ႈတေႃႇၼၼ်ႉ ၸွမ်းလူၺ်ႈမၼ်းပဵၼ်ၵူၼ်းဢၼ်သိုဝ်ႈတေႃႇလႄႈ ထုၵ်ႇၶၢမ်ႇလႆႈဢၵျူဝ်းဢၼ်ၵိုင်ႇၵၼ်တင်းၵူၼ်းသိုဝ်ႈတေႃႇဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ပၼ်ၵိၼ်ၼမ်ႉၵတ်းၵွၵ်းၼိုင်ႈၵူၺ်း တီႈတပႄးၵဝ်ၵေႃႉဢၼ်လဵၵ်ႉသေပိူၼ်ႈၼႆႉၼၼ်ႉ ပိူဝ်ႈဢၼ်မၼ်းပဵၼ်တပႄးၵဝ်လႄႈ ၵဝ်လၢတ်ႈၵႂၢမ်းသဵတ်ႈၸႃႇတီႈသူၸမ်ႉ ၵေႃႉၼၼ်ႉတေလႆႈၶၢမ်ႇဢဝ်ဢၵျူဝ်းမၼ်းတႄႉဢေႃႈ ဝႃႈၼင်ႇၼႆဢေႃႈ။